မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ တင်းသဵင်ႈဢေႃႈ။ ပီႈၼွင်ႉၶဝ်ၶႃႈ ဝၢႆးႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းသွင်ယဝ်ႉ တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶဝ် တူၵ်းလူင်းလႆႈၸႂ်ၵၼ် သီႇၶေႃႈ ၼႆၶႃႈဢေႃႈ။ ပူၼ်ႉမႃး မိူဝ်ႈဝၼ်းထီႉ 28 29 လိူၼ်တီႇသႅမ်ႇပႃႇ 2012 ၼၼ်ႉ ၸဝ်ႈသိုၵ်းလူင်တိုၼ်းၶိူဝ်း၊ ၸဝ်ႈသိုၵ်းလူင်ၸၢႆးႁၢၼ်၊ ၸဝ်ႈသိုၵ်းလူင်ဝၼ်းလီၶဝ် ၵႂႃႇႁူပ်ႉဢုပ်ႇ တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA ပွၵ်ႈၵမ်းသွင် တီႈႁူၺ်ႈဢေႃႈ ဢၼ်ပဵၼ်ငဝ်ႈငုၼ်းၼႃႈလိၼ်သိုၵ်း 171 ၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇ။ တီႈပၢင်ႁူပ်ႉဢုပ်ႇၼၼ်ႉ ၾၢႆႇ UWSA မီးၵႅမ်ၽူႈၵွၼ်းၼႃႈလိၼ်သိုၵ်း 171 ယၢင်ႇၸွၼ်း၊ ၽူႈၵွၼ်းတပ်ႉၸုမ်း 775 ယၢင်ႇၵေႃႇၸုင်း၊ ၵႅမ်ၽူႈၵွၼ်းတပ်ႉ ယႃႇလီႇသိုဝ်ႇၶဝ် ၶိုၼ်ႈႁွတ်ႈ။ သွင်ၾၢႆႇ မီးၶေႃႈလႆႈၸႂ်တူၵ်းလူင်းၵၼ် သီႇၶေႃႈ။ ၼိုင်ႈ ၵိုတ်းယိုဝ်း ဢၼ်သိုၵ်းဝႃႉလႆႈတီႉၺွပ်းသိုၵ်းတႆး ၵႃႈပူၼ်ႉမႃးၼၼ်ႉ ပွႆႇပၼ်ၶိုၼ်းမူတ်းယဝ်ႉ၊ ႁႂ်ႈမၼ်းယဝ်ႉတူဝ်ႈၵၼ်လီငၢမ်း။ တႄႇဢဝ်ၼႆႉၵႂႃႇ ယႃႇႁႂ်ႈမီးလွင်ႈတီႉၺွပ်းၵၼ်ထႅင်ႈ၊ လတ်းၽၢၼ်ႇၼႃႈလိၼ်ၵၼ်လႆႈလွတ်ႈလႅဝ်း လူၺ်ႈဢမ်ႇမီးလွင်ႈထၢင်ႇထိူမ်ၼိူဝ်ၵၼ်။ သွင် ႁူမ်ႈၵၼ်ၽုၵ်ႇသွမ်ႈ ၽုၵ်ႇတူၼ်ႈၶၢဝ်းယၢဝ်း မိူၼ်ၼင်ႇတူၼ်ႈယၢင် တင်းတူၼ်ႈၵႃႇၾီႇ တႃႇၶၢႆဢွၵ်ႇ။ သၢမ် လွင်ႈတမ်းဝၢင်းတီႈႁဵတ်းတပ်ႉတႆး တီႈပုင်ႇၽႃပုင်ႇတွင်း ဢၼ်ယၢမ်ႈမီးပၼ်ႁႃၵၼ်မႃးၼၼ်ႉ သိုၵ်းတႆးႁဵတ်းတပ်ႉပၢင်သဝ်းလႆႈယူႇ။ သီႇ သွင်ၾၢႆႇတေႁူမ်ႈမိုဝ်းၽဵဝ်ႈမူၺ်ႉယႃႈမဝ်းၵမ် ၸဵမ်ၸိူဝ်းၼႆႉ။ ဢိင်ၼိူဝ်ၼိုင်ႈႁူဝ်ၶေႃႈ မီးႁူဝ်ၶေႃႈယွႆႈထႅင်ႈလၢႆၶေႃႈလႄႈ ႁူဝ်ၶေႃႈယွႆႈၶွင်ၶေႃႈထီႉ 2 3 4 ၵမ်ႈၽွင်ႈယင်းပႆႇတူၵ်းလူင်းၵၼ်လႆႈ။ ၾၢႆႇ RCSS/SSA ဝႃႈ တႃႇဢုပ်ႇဢူဝ်းၵၼ်ထႅင်ႈ ႁူဝ်ယွႆႈမၼ်းၼၼ်ႉ တေပွၵ်ႈမိူဝ်းဢုပ်ႇဢူဝ်း ၵိူဝ်းၵုမ်ၸၼ်ႉပႃႈၼိူဝ်ၵွၼ်ႇ ဝႃႈၼႆ။ ၵူၼ်းၸမ်ၸႂ်တပ်ႉသိုၵ်းၸိုင်ႈတႆးၵေႃႉၼိုင်ႈတႄႉ လၢတ်ႈဝႃႈ ပိုၼ်ႉတီႈၵၢၼ်ၽုၵ်ႇသွမ်ႈ ဢၼ် RCSS/SSA လွႆတႆးလႅင်း လိူၵ်ႈဝႆႉတႃႇႁဵတ်းၶူင်းၵၢၼ်ၽုၵ်ႇသွမ်ႈၼၼ်ႉ ပဵၼ်ပွတ်းၾၢႆႇဢွၵ်ႇပုင်ႇပၢၵ်ႇၶႅမ် ၼႃးၵွင်းမူး ၸႄႈဝဵင်းမိူင်းတူၼ်ၼႆဢေႃႈ။ မိူဝ်ႈပၢင်ပွႆးႁပ်ႉတွၼ်ႈပီမႂ်ႇတႆး 2107 ၼီႈ တီႈလွႆတႆးလႅင်းၼၼ်ႉၵေႃႈ ႁူဝ်ပဝ်ႈ UWSA ပဝ်းယိူဝ်ႇသႅင် သူင်ႇတူဝ်တႅၼ်းၸဝ်ႈလၢဝ်မိူင်း ၽူႈၵွၼ်းပၢႆးမိူင်း 171 မႃးၶဝ်ႈႁူမ်ႈသေ မွၵ်ႇလၢတ်ႈဝႃႈ ႁဝ်းၶႃႈတေလႆႈၽွမ်ႉႁူမ်ႈၵၼ် တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ဢဝ်ၼႆႉၵႂႃႇၼႃႈ ပီႈၼွင်ႉဝႃႉလႄႈပီႈၼွင်ႉတႆး တေဢမ်ႇမီးလွင်ႈဢဝ်ႁႅင်းသိုၵ်းတိုၵ်းတေႃးၵၼ်။ UWSA တင်း RCSS/SSA ႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းၼိုင်ႈ မိူဝ်ႈဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ 2012။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ဢေႃႈ။